ၸၢတ်ႈပၢၼ်ၵူၼ်းႁဝ်းၼႆႉ မိူၼ်ၵူၼ်းႁုင်ၽၵ်းၼၼ်ႉဢေႃႈ။ ၵူၼ်းႁုင်ၽၵ်းၼၼ်ႉ ပေႃးမၼ်းသႂ်ႇၵိူဝ်မၼ်း ၸဵမ်းပူၼ်ႉၵႂႃႇ ၼမ်ပူၼ်ႉၵႂႃႇၸိုင် ဢမ်ႇၸၢင်ႈယိပ်းဢွၵ်ႇၶိုၼ်းလႆႈ။ ၵူၺ်းၵႃႈ ဢမ်ႇၸၢင်ႈယိပ်းၵိူဝ်ဢွၵ်ႇၶိုၼ်းသေတႃႉၵေႃႈ ပေႃးႁဝ်းတၵ်းၼမ်ႉသႂ်ႇထႅင်ႈၸိုင် ႁဵတ်းႁႂ်ႈၵိူဝ်ၼၼ်ႉၸၢင်လူင်းဢေႃႈ။ ၸၢတ်ႈပၢၼ်ၵူၼ်းႁဝ်းၵေႃႈ မိူၼ်ၼၼ်ယဝ်ႉ။ လွင်ႈႁဝ်းလႆႈႁဵတ်းၽိတ်းမႅၼ်ႈ ၵႃႇယၵမ်ႇ ဝၸီႇၵမ်ႇ ဢၵုသူဝ်ႇၸိူဝ်းၼၼ်ႉ ပႅၵ်ႉသမ်ႉဝႃႈ မၼ်းဢမ်ႇသုၵ်ႈပႅတ်ႈလႆႈ မၼ်းဢမ်ႇၵႄႈၶႆၶိုၼ်းလႆႈၼႆသေတႃႉၵေႃႈ ပေႃးႁဝ်းႁဵတ်းၵၢၼ်လီၵုသူဝ်ႇၼမ်ၼမ်ပေႃးၼႆၸိုင် မိူၼ်ၵၼ်တင်းၵူၼ်းႁဵတ်းၽၵ်းၵိူဝ်ၸဵမ်းၼၼ်ႉယဝ်ႉ။ ပေႃးမၼ်းတၵ်းၼမ်ႉသႂ်ႇထႅင်ႈၵေႃႈ တေႁဵတ်းႁႂ်ႈၵိူဝ်မၼ်းၸၢင်လူင်း။ ႁဝ်းလႆႈႁဵတ်းၽိတ်းလွင်ႈသင်ဝႆႉၵေႃႈယဝ်ႉ ပေႃးႁဝ်းႁဵတ်းၵၢၼ်လီၵုသူဝ်ႇၵႂႃႇတိၵ်းတိၵ်း ပေႃးဝႃႈၼႆၸိုင် ၵုသူဝ်ႇၼၼ်ႉတေၼမ်လိူဝ်သေ ဢၵုသူဝ်ႇလႄႈ ၵုသူဝ်ႇၼၼ်ႉတေသုမ်ႇငမ်း တေႁူမ်ႇပႅတ်ႈ ဢၵုသူဝ်ႇၼၼ်ႉၵႂႃႇၵမ်းလွႆးလွႆးဢေႃႈ။